ตอนนี้กำลังจะไปรับเจ้าสาว นี่ดู สวยๆ งามๆ ทั้งนั้น ၼႆႉ ၵူၼ်းလူဝ်ႇၶိုၼ်ႈၵႃးလႄႈ တေၶိုၼ်ႈႁႃၶဝ်ႁူႉၼႃႇ တႆးၵူၼ်းမႃးၸိူဝ်းၼၼ်ႉလႃႈ ႁူႉမႃးႁူႉလႃႈ ၸိူင်ႉၼႆဢႃႈ။ ႁႄႇလူဝ်ႇ မိူဝ်ႈၵႆႈမၼ်းဝႃႈ โอ๊ย พี่พุทธสวยจังเลย ၼႆဝႃႈ မၼ်းဝႃႈ။ ปกติพิธีหมั้นหรือควบกวน วันนั้น လူဝ်ႇပဵၼ်တီႈႁိူၼ်း ต้องเป็นที่บ้านนะครับ แต่ยุคนี้มันเปลี่ยนแปลงนะ สถานที่มันคับแคบ ก็เลยจำเป็นต้อง ช่วงเช้าเป็นพิธีหมั้นหรือควบกูนะ ก็จะมาใช้สถานที่ตรงนี้ อันนี้ช่วงนี้เป็นช่วงเช้า มาขอหมั้นก่อน คนนี้น้องเจ้าบ่าว ว่าที่คนต่อไป นี่ต้องมีรถ เอามาดู มาดู มา มา เฮ้ย คุณหมอ คุณหมอ พ่อจะถ่ายวิดีโอ เอามาดู นี่คือสิ่งของที่จะนำมาหมั้น นี่ไปแล้ว ก็จะใช้รถนะ ใช้รถคันนี้ นี่คือหน้าตาเจ้าสาว อันนี้หนองอินเดียนะ เบื้องหลังนี่คือหนองอินเดีย ทุกวันนี้ก็ไม่ค่อยจะแตกต่างเท่าไหร่ ก็จะทันสมัยขึ้น ตรงนี้เป็นพิธีหมั้นนะ ก็จะเป็นผู้หลักผู้ใหญ่ ก็จะเป็นแขกเหรื่อช่วงเช้า ทางญาติเจ้าบ่าว เอ้ย เจ้าสาว ဢေႃႈ ဢၼ်တၢင်တူဝ်ပေႃႈမႄႈလုၵ်ႈၽႂ်မႃး ပေႃးဝႃႈတူဝ်တၼ်းၵေႃႈ ဢွၼ်ၵၼ်မႃးႁပ်ႉမႃးယွၼ်းလႆႈယူႇၶႃႈ။ သူၼ် ၼႂ်းပီႈၶွင်ၶႃႈလႄႈ ၶႃႈ ႁႂ်ႈလႆႈပဵၼ် လုၵ်ႈၵေႃႉ လုၵ်ႈၵေႃႉ ႁႂ်ႈပဵၼ်ၼႂ်း ဢေႃႈ ၵႃႈထဝ်ႈၵႃႈၶီႈလႄႈ ၵႃႈၶိင်းၵႃႈၼၢႆး တီႈၵႆပီႈၼွင်ႉ တီႈၸမ်တီႈၵႆ တင်းသဵင်ႈ ၵူၼ်း ပုတ်ႉထင်ႇ တၢင်တူဝ် လုင်းသွႆးသႅင် လီၸႂ်လႄႈ ပႃႉသႅင်ဝုတ်ႉ ပီႈႁဝ်းၶဝ် ၸင်ႇတေမီး လုင်းဢၢႆႈၸၢႆး ဢၼ်ႁွင်ႉၸိုဝ်ႈဝႃႈ ၸၢႆးဢီး သိူဝ်ၼႆႉ တေမႃးတင်ႈပဵၼ်သုၼ်ႇလုမ်းပဵၼ်ၶႅၵ်ႇၸွမ်း တင်းၵေႃႉဢၼ်ပဵၼ်လုၵ်ႈယိင်း ၶိင်းယိင်း ဢၼ်ယီႈဢွင်ႇလႄႈ လၢႆးယိင်း ဢၼ်ၶိင်ႇ တီႈႁဝ်းၶဝ် တီႈယူႇ ပွၵ်ႉၼိူဝ်ဝဵင်းမူႇၸေႊ ဢၼ်ႁွင်ႉၸိုဝ်ႈဝႃႈ ၼၢင်းမႄႈၼုမ်ႇ သႃႇရဝတ်ႉ ၼႆလႄႈ ၶဝ်ၸဝ်ႈၸင်ႇတေမီးတင်း ထုပ်ႉလိၼ်ႉသွင်ထုပ်ႉသေ ထုပ်ႉၼိုင်ႈၼႆႉ ႁႂ်ႈလႆႈမႃးယွၼ်းၶဝ်ႈယွၼ်းဢွၵ်ႇ ယွၼ်းတၢၼ်ႇယွၼ်းလၢတ်ႈ တီႈလႂ်ပွၵ်ႈမၢၼ်ႈဢဝ်သေ ထုပ်ႉၼိုင်ႈၼႆႉ သင်ၼႆ ႁႂ်ႈလႆႈမႃးယွၼ်း ႁပ်ႉၵေႃႉဢၼ်ပဵၼ်လုၵ်ႈယိင်း ၶိင်းယိင်း ဢၼ်ယီႈဢွင်ႇလႄႈ လၢႆးယိင်း ဢၼ်ၶိင်ႇ တီႈႁဝ်းၶဝ် ၵေႃႉဢၼ်ပဵၼ်လုၵ်ႈယိင်း ဢၼ်ႁွင်ႉၸိုဝ်ႈဝႃႈ ၼၢင်းမႄႈၼုမ်ႇ သႃႇၼႆႉ တေမႃးႁပ်ႉမႃးယွၼ်းၵႂႃႇဝၼ်းမိူဝ်ႈၼႆႉသေ ၸၢႆးလႄႈ ပႃႉသႅင်ဝုတ်ႉ ပီႈႁဝ်းၶဝ် ႁႂ်ႈလႆႈမႃးပဵၼ်လုၵ်ႈမၢၼ်ႈလၢၼ်သူၼ် တီႈပွၵ်ႉၼိူဝ်ဝဵင်းမူႇၸေႊႁဝ်း ဝႃႈၼႆသေလႄႈ ၸင်ႇတေလႆႈမႃးယွၼ်းၵႃႈတီႈထဝ်ႈၵႄႇၶိင်းၼၢႆးႁဝ်းၶဝ်သေဢမ်ႇၵႃး ႁႂ်ႈလႆႈမႃးယွၼ်းတီႈမူႇၸုမ်းၽူႈဢုပ်ႉပိူင်ႇႁဝ်းသေဢမ်ႇၵႃး ပႃးၸိုင်မူႇၸုမ်းၶိင်းသမႃႇထိႁဝ်းၶဝ် ဝႃႈၼႆၶႃႈလႄႈ ၶႃႈႁဝ်းၸင်ႇတေလႆႈမႃးပုတ်ႉထင်ႇတၢင်တူဝ် ထဝ်ႈမၢၼ်ႈထဝ်ႈသုင်သေ ၸင်ႇလႆႈမႃးပိုၼ်ၽၢဝ်ႇပၼ် ႁႂ်ႈၵႃႈတီႈထဝ်ႈၵႄႇၶိင်းၼၢႆးႁဝ်းၶဝ်တင်းသဵင်ႈ ႁႂ်ႈလႆႈႁူမ်ႈၼုင်ႈႁူမ်ႈငိၼ်းၵႂႃႇၵၼ်။ ပေႃးယဝ်ႉသေ ၶိုၼ်းၵၼ်ၼႆ လင်ၶိုၼ်းဢွင်ႈၵဝ်ႇလႄႈ ပၢႆ 14 ၼႆႉ ႁွတ်ႈတီႈလိူၼ် 4 မႂ်ႇ လႆႈမႃး 14 မိူဝ်ႈ 14 ဝၼ်း မိူဝ်ႈတၼ်းဝၼ်းၼႆႉ ၶဝ်ႈပဵၼ်ဝၼ်းယႂ်ႇဝၼ်းလူင် ဝၼ်းႁူင်ဝၼ်းႁၢင်ႈ ဝၼ်းလီဝၼ်းငၢမ်း ဝၼ်းဢၼ်မီးမင်ႇၵလႃႇ တွၼ်ႈတႃႇၵေႃႉပဵၼ်လုၵ်ႈယိင်း ၶိင်းယိင်း ဢၼ်ယီႈဢွင်ႇလႄႈ လၢႆးယိင်း ဢၼ်ၶိင်ႇ တီႈႁဝ်းၶဝ် တီႈယူႇပွၵ်ႉၼိူဝ်ဝဵင်းမူႇၸေႊ ဢၼ်ႁွင်ႉၸိုဝ်ႈဝႃႈ ၼၢင်းမူၺ်ၼုမ်ႇသႂ်လႄႈ တင်းၵေႃႉဢၼ်ပဵၼ်လုၵ်ႈၸၢႆး လုင်းသွႆးသႅင် ဢေႇၸၢႆး ပႃႉသႅင်မုၼ်းဢီႇ တီႈယူႇပွၵ်ႉၼိူဝ်ဝဵင်းမူႇၸေႊ ဢၼ်ႁွင်ႉၸိုဝ်ႈဝႃႈ ၸၢႆးဢီး သိူဝ်ၼႆႉ ၸွမ်းၼင်ႇသွင်ၶႃပီႈၼွင်ႉ မိူဝ်ႈတၼ်းဝၼ်းၼႆႉ တေမႃးတင်ႈပဵၼ်သုမ်ႇလုမ်းပဵၼ်ၶႅၵ်ႇ ႁဵတ်းပွႆးသွင် မီးတင်းၼမ်ႉၽိူၵ်ႇၵၢမ်ႇၶဝ် ၽိတ်ႈဢွၵ်ႇမွၵ်ႇထိုင် ၵႃႈပီႈၵႃႈၼွင်ႉႁဝ်းၶဝ် ယင်းဢၼ်တဝ်ႈႁွတ်ႈၽႅဝ်မႃး ၵၢင်တွင်ႉႁွင်ႉပွႆးပၢင်ၶႅၵ်ႇၶဝ်ၸဝ်ႈသေယဝ်ႉ ဢၼ်ပဵၼ်လုင်းသွႆးသႅင် ဢေႇၸၢႆးလႄႈ ပႃႉသႅင်မုၼ်းဢီႇႁဝ်းၶဝ် ၸင်ႇတေၸႂ်ႉဢဝ် ၸၢႆးႁဝ်းၶဝ်သွင်ၵေႃႉသွင်ၵူၼ်း ပုတ်ႉထင်ႇတၢင်တူဝ်ဢူႈမႄႈမၼ်းသေ ၸင်ႇတေမီးတင်း ၼမ်ႉၼူမ်းဢုမ်ၶဝ်ႈ မၢၵ်ႇၵူၺ်ႉဝီဝၢၼ် ၸေႈမၢင်တၢင်ငိုၼ်း ဢိၵ်ႇလူၺ်ႈ ထုပ်ႉလိၼ်ႉသွင်ထုပ်ႉ တေမႃးယွၼ်းလုၵ်ႈယွၼ်းၼၢင်း ဢၼ်ပဵၼ် ၼၢင်းမူၺ်ၼုမ်ႇသႂ်ၼႆႉ ႁႂ်ႈလႆႈၵႂႃႇပဵၼ် လုၵ်ႈဢူၵ်းလုၵ်ႈၸႂ် လုင်းသွႆးသႅင် ဢေႇၸၢႆးလႄႈ ပႃႉသႅင်မုၼ်းဢီႇႁဝ်းၶဝ် ႁႂ်ႈလႆႈၵႂႃႇပဵၼ်လုၵ်ႈမၢၼ်ႈလုၵ်ႈသူၼ် တင်းပွၵ်ႉတင်းၽၢႆႇ ဢၵျွင်းလွင်ႈတၢင်းမီးၼင်ႇၼႆၶႃႈယဝ်ႉ။ ၵွပ်ႈပိူဝ်ႈဝႃႈ ႁဝ်းၶႃႈပဵၼ်ၸၢဝ်းၶိူဝ်းပုတ်ႉထၽႃႇသႃႇလႄႈ ဢေႇႁဝ်းၶဝ် ၸဝ်ႈမၢဝ်ႇလႄႈၸဝ်ႈသၢဝ် တင်းသီႇၵေႃႉ ဢွၼ်ၵၼ် ၵၼ်ႇတေႃးၽြႃး တြႃးသင်ႇၶႃႇယဝ်ႉသေ ၸင်ႇဢဝ်ပၢၼ်ႉမွၵ်ႇမႃးယွၼ်းၵႂၢမ်းတီႈမင်ႇၵလႃႇ ၵူၼ်းထဝ်ႈၵူၼ်းၵႄႇလႄႈ တင်းသီႇၵေႃႉ ဢွၼ်ၵၼ်ႁွမ်မိုဝ်းဝႆႈ။ ၽူႈဢုမ်ထဝ်ႈ မႄႈဢုမ်ၵႄႇ ဢၼ်ပဵၼ်ၼွင်ႉၸဝ်ႈလႄႈ ၶိင်းႁဝ်းၶဝ်ၶႃႈ ပၼ်ပွၼ်းမင်ႇၵလႃႇႁႂ်ႈ သွင်လုၵ်ႈသွင်လၢၼ်ၵႂႃႇၶႃႈ။ ဢဝ် ပေႃးယဝ်ႉသေ တင်းသီႇၵေႃႉ လၢႆႈဢွင်ႈၵၼ်သေ ဝဵၼ်ႉၵႂႃႇတၢင်းလၢႆးယႃႈႁဝ်းၶဝ်ၼႃႇ၊ လၢႆႈဢွင်ႈၵၼ်တင်းသီႇၵေႃႉ လၢႆႈဢွင်ႈၵၼ်သေ မီးသလၢတ်ႈထီႉ တင်းသီႇၵေႃႉ လၢႆႈဢွင်ႈၵၼ်။